ၵေႃႈမွၵ်ႇ ဢူဝ်ႈ ၸဝ်ႈသြႃႇၶႃႈ ၸိၵ်းၶူဝ်တေႃႇပၢႆတိၼ် ၵဝ်ႉတြႃးတီႈတူဝ်ၸိူဝ်းၼၼ်ႉ မၼ်းဢမ်ႇႁၼ်ၼႃႇ။ ၵေႃႈၼႃႇ ႁၼ်တီႈၸႂ်ၶဝ် ပဵၼ်ပဵၼ်လူႉလူႉယူႇ မၼ်းၵေႃႈလႆႈယူႇလူး။ ၸႂ်လီပေႃႇမႃးၵေႃႈ ပဵၼ်သေလူႉသေ၊ ၸႂ်ႁၢႆႉပေႃႇမႃး ပဵၼ်သေလူႉသေ၊ မၢင်ပွၵ်ႈ ၸႂ်ၶီၸႂ်ငဝ်ပေႃႇမႃး ပဵၼ်သေလူႉသေ၊ မၢင်ပွၵ်ႈ မွင်ၸႂ်ၸိူဝ်းၼႆႉ ပေႃႇမႃး ပဵၼ်သေလူႉသေ၊ ၺၢၼ်ႇၵေႃႈ ႁူႉၸွမ်းမၼ်း။ မိူၼ်ၸိူင်ႉၼင်ႇ ယေႃးၵီႇၶဝ်မႃးပတိပတ်ႉၼႆႉ ၸိူဝ်းပဵၼ်ၵူၼ်းမႂ်ႇမႂ်ႇၼၼ်ႉ မၢင်ၵေႃႉၼႆႉ ၸႂ်လဵၵ်ႉ ၸႂ်ဢွၼ်ႇၼႃႇ၊ ၸႂ်ဢွၼ်ႇၸိူင်ႉႁိုဝ်၊ ႁဝ်းၼႆႉပဵၼ်ၵူၼ်းမႂ်ႇ ႁဝ်းတေႁဵတ်းၸိူင်ႉႁိုဝ်ပတိပတ်ႉ၊ ၸွင်ႇ 10 ဝၼ်းၼႆႉ ၸွင်ႇၵဝ်တေပွင်ႇၸႂ်တြႃးလႆႈယူႇႁိုဝ်၊ ပဵၼ်ႁူင်ႇတူဝ်ၸႂ်ၸဝ်ႈၵဝ်ႇ တူၺ်းတီႈၸႂ်ႁဝ်းၶိုၼ်းၼႃႇ။ မိူဝ်ႈယၢမ်းၼင်ႇၼၼ်ၼႃႇ ၸႂ်ၸဝ်ႈၵဝ်ႇ ၸႂ်လဵၵ်ႉၸႂ်ၼွႆႉ ၸႂ်ဢွၼ်ႇၼႃႇၼႆၵေႃႈ တူၺ်းၸွမ်းတီႈၸႂ်ဝႃႈ မၼ်းပေႃႇမႃးသေ ပဵၼ်သေ လူႉသေ။ မၢင်ပွၵ်ႈ ပဵၼ်ႁူင်ႇၸႂ်လူၺ်ႈတူၼ်ဢဵင်ဢႃႈ၊ ၸဝ်ႈၵဝ်ႇတေပွင်ႇၸႂ်တြႃးလႆႈယူႇၼေႃႈ ဢမ်ႇပွင်ႇၸႂ်လႆႈယူႇၼေႃႈ ၵေႃႈပဵၼ်ႁူင်ႇယႂ်ႇလူၺ်ႈတူဝ်ၸဝ်ႈၵဝ်ႇၼႃႇ။ ၶိုၼ်းတူၺ်းတီႈၸႂ်ႁဝ်းၶိုၼ်း မၼ်းပဵၼ်သေ လူႉသေ ဢၼ်ၼႆႉၵေႃႈ ပဵၼ်တြႃးယူႇလူး။ မၢင်ပွၵ်ႈၼၼ်ႉ ႁဝ်းသမ်ႉလေႃးသတိၺၢၼ်ႇပိၺ်ႇၺႃႇ တူၺ်းၸွမ်းထမ်ႇမႃႇၼုပတ်ႉသၼႃႇ ၵူႈပွၵ်ႈပွၵ်ႈ ၵူႈၵမ်း တူၺ်းၸွမ်းမိူၼ်ၸိူင်ႉၼင်ႇ ပဵၼ်ၼီႇဝရၼတြႃးႁႃႈပိူင်လႄႈ ၵႃႇမၸၼ်ႇတၼီႇဝရၼၼႆႉ ၸၢင်ႈၶႂ်ႈဢိူမ်ႈၸၢမ်ႇ လွင်ႈၵႃႇမၵုင်ႇဢႃႇယုင်ႇတြႃးႁႃႈပိူင်ၼၼ်ႉၼႃႇ။ ႁဝ်းမႃးၼင်ႈႁဵတ်းၵၢၼ်တြႃးယူႇ မၢင်ပွၵ်ႈၼႆႉ ၼႂ်းၸႂ်ၵေႃႈ ဝူၼ်ႉလူင်းၵႂႃႇ လွင်ႈၵႃႇမၵုင်ႇဢႃႇယုင်ႇတြႃးႁႃႈပိူင် လွင်ႈႁၢင်ႈၽၢင်ၸိူဝ်းၼႆႉ လွင်ႈသဵင်ၸိူဝ်းၼႆႉ ၸႃႉၵႂႃႇ ၼႂ်းၵႃႇမၵုင်ႇဢႃႇယုင်ႇတြႃးႁႃႈပိူင် ၸႂ်ၶႃႈၶႂ်ႈဢိူမ်ႈၸၢမ်ႇ မၼ်းဝူၼ်ႉလူင်းဢႃႈ တူၺ်းၸွမ်းမၼ်း တူၺ်းၸွမ်းဢၼ်လႂ်ၵေႃႈယဝ်ႉ ၼႂ်းသတိပထၢၼ်ႇသီႇပိူင်ၼၼ်ႉ ၺၢၼ်ႇႁဝ်းၼၼ်ႉ လူဝ်ႇႁႂ်ႈႁၼ် ဢၼ်မၼ်း သမုတယဝယၼႆႉ မၼ်းလႆႈၼၼ်ႉ မၼ်းမီး ဢၼ်မၼ်းၽုတ်းပဵၼ်မႃးသေ တႅၵ်ႇသလၢႆလူႉလႅဝ်ၵႂႃႇၼၼ်ႉၼႃႇ။ ပေႃးတူၺ်းၸွမ်း ၵူႈပွၵ်ႈပွၵ်ႈ ၵူႈၵမ်းၵမ်းၼႆႉ ၵမ်းၼႆႉ ၼႂ်းၸႂ်ႁဝ်းၼႆႉ ၺၢၼ်ႇႁၢင်ႈၶၼ်ႇထႃႇပဵၼ်ယူႇ မၼ်းတေႁၼ်ထီႇမၼ်း တိၵ်းတိၵ်း ဢွၼ်တၢင်းမၼ်းႁၼ်ႁၢင်ႇၼႃႇ။ မိူၼ်ၸိူင်ႉၼင်ႇ မၢင်ၵေႃႉမၢင်ၵေႃႉ မႃးတၢင်ႇတြႃးယေႃးၵီႇႁဝ်းၶဝ် မိူဝ်ႈၵႃႈၽဝ်ပူၼ်ႉၼၼ်ႉ ၽၢႆႇလင်မႃးၼၼ်ႉၵေႃႈ ပိူဝ်ႈပႆႇယၢမ်ႈတွၼ်းႁူႉၸၵ်းမၼ်းလႄႈ ၼႂ်းတူဝ်ၼႂ်းၸႂ်ႁဝ်းၼႆႉ တင်ႈတႄႇၸၢင်ႈၵၢင်ၼႂ် တေႃႇထိုင်ဝၼ်းၶမ်ႈၼၼ်ႉ ၸႂ်ႁဝ်းၼႆႉ မၼ်းလူင်တူဝ်လုမ်းၶိင်းယူႇၼႆၵေႃႈ ႁဝ်းဢမ်ႇႁူႉၸၵ်းမၼ်း။ မိူဝ်ႈမႃးႁဵတ်းၵၢၼ်တြႃးၵမ်းၼႆႉ ၸဵမ်မိူဝ်ႈၵၢင်ၼႂ် 4 မူင်းၶိုင်ႈ ထိုင် 5 မူင်းၶိုင်ႈ ၵမ်းၼိုင်ႈၼၼ်ႉ မၢင်ၵေႃႉၵေႃႈ ၸႂ်ယင်းပႆႇပၼ်ၼႆ ပႆႇပႃးပွင်ႇၸႂ်ပဵၼ်လူးၶႃႈ ၼႆၵေႃႈ ဢမ်ႇပဵၼ်သင် ၵေႃႈတူၺ်းၸွမ်းၸႂ်ႁဝ်းပဵၼ်လူးၵေႃႈလႆႈလူး။ မၢင်ၵေႃႉမၢင်ၵေႃႉ ၸဝ်ႈသြႃႇၶႃႈ ၶႃႈႁဝ်းၸင်ႇတေႁၼ်သွင်ၵမ်းသၢမ်ၵမ်းၵူၺ်း လုၵ်ႉတီႈတၢင်းသီမႅပ်ႈ ၽၢႆႇသၢႆႉ မၼ်းၼိုင်မႃး ယုၵ်ႉယုၵ်ႉယုၵ်ႉ မႃးတၢင်းႁၢင်တႃၽၢႆႇသၢႆႉ သမ်ႉၶိုၼ်းမႃးတီႈၽၢႆႇတႂ်ႈၶူႈလင် တီႈၼိူဝ်သူပ်းၼႆႉ ၵေႃႈဝၢႆးလိူဝ်သေၼၼ်ႉ ၶိုၼ်းမႃးတီႈတၢင်းႁူဝ်မၢၵ်ႇၽၢႆႇၶႂႃၼႆႉ ဝၢႆးသေၼၼ်ႉ ၶိုၼ်းမႃးတီႈႁူဝ်ၶႅၼ် ၵွႆးတူတ်းတႄႉ ႁၼ်သၢမ်ၵမ်းၵူၺ်းၶႃႈၼႆ ၵေႃႈယင်းလီယူႇလူးၼၼ်ႉ။ ႁဝ်းႁၼ်တြႃးသၢမ်ၵမ်းယဝ်ႉလူးၼၼ်ႉ မီးတႃပိၺ်ႇၺႃႇမွၵ်ႇ ထမ်ႇမၸၵ်ႉၶုၼႆႉ ဢွၵ်ႇၶိုၼ်ႈမႃး ပိၺ်ႇၺႃႇၸၵ်ႉၶုၼႆႉ ၵွႆးၼႃႇ တႃ မၢၵ်ႇတႃတြႃးဢၼ်ၼႆႉ ယင်းတိုၵ်ႉပဵၼ်ဝိပသ်သၼႃႇၺၢၼ်ႇယူႇ ယင်းပႆႇၶဝ်ႈသူႇထိုင်မၵ်ႉၽူဝ်ႇ။ မိူဝ်ႈဝႃးၼၼ်ႉ ႁၼ်သၢမ်သီႇၵမ်း ဝၼ်းၼႆႉ ၶိုၼ်းၶတ်းၸႂ်ႁႂ်ႈမၼ်းႁၼ်တိူဝ်းမႃးဢိတ်းၼိုင်ႈ။ ႁႂ်ႈႁၼ်တိူဝ်းမႃးထႅင်ႈဢိတ်းၼိုင်ႈ၊ ႁႂ်ႈႁၼ်တိူဝ်းၸိူင်ႉႁိုဝ်ၼႆ ၶတ်းၸႂ်ႁႂ်ႈမီးသတိ တူၺ်းၸွမ်းၸိၵ်းႁူဝ်တေႃႇပၢႆတိၼ်ႁဝ်း။ မၢင်ၵမ်းမၢင်ၵမ်းၼၼ်ႉ ၸႂ်ႁဝ်းၼႆႉ မၼ်းၽုင်ႉပိဝ်ဢွၵ်ႇၵႂႃႇၼႆၵေႃႈ ဢူဝ်ႈ ၸႂ်ၵဝ်ၼႆႉ ၽုင်ႉပိဝ်ဢွၵ်ႇၵႂႃႇလူင်ၼႆ ၶိုၼ်းမႃးတူၺ်းၸွမ်းတီႈၸႂ်ႁဝ်း။ လွင်ႈၸႂ်ၽုင်ႉပိဝ်ဢွၵ်ႇၵႂႃႇ မၼ်းၵေႃႈပဵၼ်သေ လူႉသေ ၵေႃႈမၼ်းၺၢၼ်ႇသတိ ၺၢၼ်ႇပိၺ်ႇၺႃႇၵေႃႈ ႁူႉၸွမ်းမၼ်းသေ မၼ်းၽုင်ႉပိဝ်ၵမ်းၼိုင်ႈၵေႃႈ ႁူႉၸွမ်းမၼ်းၵမ်း၊ ၽုင်ႉပိဝ်သွင်ၵမ်းၵေႃႈ ႁူႉၸွမ်းမၼ်းသွင်ၵမ်း၊ ၽုင်ႉပိဝ် 10 ၵမ်းၼႆၵေႃႈ ႁူႉၸွမ်းမၼ်း 10 ၵမ်း။ ႁဝ်းလူဝ်ႇမီးသတိတူၺ်းၸွမ်းမၼ်းဝႆႉ။ ပေႃးၽႄႈတိူၼ်း ႁဝ်းဢဝ်သတိ ၺၢၼ်ႇပိၺ်ႇၺႃႇႁဝ်းသေလႄႈ တူၺ်းၸွမ်းတီႈၼႂ်းသတိပထၢၼ်ႇသီႇပိူင် ၵူႈပွၵ်ႈပွၵ်ႈ ၵူႈၵမ်းၵမ်းၼႆ သမ်ႉမီးၽွၼ်းလီဢီႈသင်ၼႆ ဢၼ်ၼႆႉ ၽွၼ်းလီမၼ်းၼၼ်ႉ ၵွၼ်ႇၽႄႈတိူၼ်း သတိပထၢၼ်ႇတြႃးသီႇပိူင်ၼႆႉၼႃႇ ၼိုင်ႈ ၵိလေႇသႃႇ ၸိူဝ်းပဵၼ် ရႃႇၵ တေႃးသ မေႃးႁ ၸိူဝ်းၼႆႉ တေၸိုၼ်ႈၸၢင်ႇမူတ်းသႂ်လူင်းၵႂႃႇ။ ၸႂ်ရႃႇၵၼၼ်ႉ ၸႂ်ၶႂ်ႈဢိူမ်ႈၸၢမ်ႇ ၸပ်းပႅၼ်ႇ ၵႃႇမၵုင်ႇ ဢႃႇယုင်ႇတြႃးႁႃႈပိူင်၊ ၸႂ်ၶႂ်ႈဢိူမ်ႈၸၢမ်ႇ တီႈႁၢင်ႈၽၢင် ၶႂ်ႈဢိူမ်ႈၸၢမ်ႇသဵင် ၸိူဝ်းၼႆႉ ၸႂ်ရႃႇၵ။ ၸႂ်တေႃးသ ၸႂ်တေႃးသၼႃႇ ႁူႉၸၵ်းၵူႈၵေႃႉလူးၼႆႉ၊ ဢၼ်ဢမ်ႇႁူႉၸၵ်းၼႆႉ ဢမ်ႇမီးၽႂ်သေၵေႃႉ။ မိူဝ်ႈယၢမ်းၸႂ်တေႃးသပေႃႇမႃးၼႃႇ ဢူဝ်း သမ်ႉပေႃးလိူတ်ႇလိူတ်ႇမႆႈမႆႈလူင်းၵႂႃႇ တီႈၼႂ်းဢူၵ်းၼႂ်းၸႂ်ႁဝ်း။ မိူဝ်ႈယၢမ်းၸႂ်တေႃးသပေႃႇမႃးၼႃႇ ၶဝ်ႈၼႂ်းႁွင်ႈၼမ်ႉလူး ၵႂႃႇတူၺ်းမၢၼ်ႇၸမ်လူး ပဵၼ်ၸိူင်ႉႁိုဝ်ၼႃႈတႃႁဝ်း ၸွင်ႇတေလီတူၺ်းဢႃႈ ၼႃႈတႃႁဝ်းၼၼ်ႉ။ မိူဝ်ႈယၢမ်းၸႂ်လမ်တေႃးသပေႃႇမႃးၼၼ်ႉ သမ်ႉပေႃးလိူတ်ႇမႆႈလူင်းၵႂႃႇ မႆႈတႄႉမႆႈဝႃႈၵမ်းလဵဝ် လွင်ႈၵိလေႇသႃႇၸိူဝ်းၼႆႉ။ မိူဝ်ႈယၢမ်းႁဝ်းႁၼ်ႁုပ်ႈႁၢင်ႈလႄႈသင် ဢၼ်ၸဝ်ႈၵဝ်ႇဢမ်ႇၸိၵ်းၼၼ်ႉၼႃႇ တေႃးသမၼ်းတေပေႃႇမႃးဝိုတ်ႉ ပေႃႇမႃးတီႈၼႂ်းႁူဝ်ၸႂ်ၵမ်းလဵဝ်။ ႁဝ်းလႆႈငိၼ်းမႅၼ်ႈၺႃးသဵင် ဢၼ်ၸဝ်ႈၵဝ်ႇဢမ်ႇၸိၵ်းၼၼ်ႉလႄႈသင် ၸင်ႇတေလႆႈငိၼ်းၵူၺ်း တေႃးသပေႃႇမႃးဝိုတ်ႉၵမ်းလဵဝ်။ ပေႃးမီးသတိတြႃးတူၺ်းၸွမ်းမၼ်းၼႆ ၸႂ်တေႃးသပေႃႇမႃးၵေႃႈ ယဵၼ်လူင်းၵႂႃႇ ယဵၼ်လူင်းၵႂႃႇ ယဵၼ်လူင်းၵႂႃႇ။ ႁဝ်းႁဵတ်းၵၢၼ်တြႃးၼႆႉ ၸွမ်းၼင်ႇသတိႁဝ်း မၼ်းတေၵႂႃႇတူၺ်းလႆႈတီႈၵႃႇယႃႇၼုပသ်သၼႃႇ၊ တူၺ်းၸွမ်းလႆႈတူဝ်လႄႈၵေႃႈလႆႈသင် ၵေႃႈဢမ်ႇပဵၼ်သင်၊ တူၺ်းၸွမ်းလႆႈဝေႇတၼႃႇလႄႈသင် တူၺ်းၸွမ်းလႆႈၸႂ်လႄႈသင် ၸွမ်းၼင်ႇမၼ်းတေပဵၼ်ၼၼ်ႉ ၸွမ်းၼင်ႇမၼ်းတေၵႂႃႇ ပွႆႇမၼ်းၵႂႃႇ၊ ၸွမ်းၼင်ႇမၼ်းႁူႉၸွမ်း ပွႆႇမၼ်းႁူႉၸွမ်း၊ သတိႁူႉၸွမ်း ႁူႉၸွမ်း။ ၵွပ်ႈၼႆ ၵိလေႇသႃႇၸိူဝ်းလႂ်ၵေႃႈလီ ဢၼ်ပေႃႇမႃးတီႈဢူၵ်းတီႈၸႂ်ႁဝ်းၼႃႇ ႁဝ်းလူဝ်ႇၽိုၵ်းတူၺ်း ႁႂ်ႈႁူႉၸၵ်းမၼ်းတိၵ်းတိၵ်းဢႃႈ။ ပေႃးႁူႉၸၵ်း ႁူႉၸၵ်းမၼ်းၼႃႇ ပေႃးလၢတ်ႈၼႄလွင်ႈၶိူဝ်းတေႃးသၼႆႉ ၽႂ်ၵေႃႈႁူႉၸၵ်းၵူႈၵေႃႉလူး ၸႂ်လမ်တေႃးသ။ ၵူၼ်းၼုမ်ႇလႄႈသင် ၵူၼ်းထဝ်ႈလႄႈသင် ပေႃးငိၼ်းမႅၼ်ႈၺႃး ဢၼ်ၸဝ်ႈၵဝ်ႇဢမ်ႇၸိၵ်းၼၼ်ႉ ၸႂ်တေႃးသ သမ်ႉပေႃႇမႃးတီႈၼႂ်းဢူၵ်းၼႂ်းၸႂ်ႁဝ်း။ ပေႃးၽိုၵ်းတူၺ်းၸွမ်းတီႈၸႂ်ၼႆႉ ၸႂ်တေႃးသၼၼ်ႉ မၼ်းၵေႃႈၵႆႉပေႃႇ မၼ်းတေမၢင်ၵႂႃႇ မၢင်ၵႂႃႇ မၢင်ၵႂႃႇ ၸိုၼ်ႈၸၢင်ႇမူတ်းသႂ်ၵႂႃႇတိၵ်းတိၵ်း ၸႂ်ႁဝ်းၼႆႉ။ ၸႂ်မေႃးႁ လွင်ႈသုမ်ႇၵုမ်ႈငမ်းတၼ် လူင်တူဝ်လုမ်းၶိင်း ဢမ်ႇႁူႉဢမ်ႇႁၼ်ၼႃႇ ဢၼ်ၸႅတ်ႈဢၼ်မၢၼ်ႇၼၼ်ႉ။ ပေႃးမေႃးႁၼႃႇ သုမ်ႇမႃးၼႆႉ ဢူဝ်း မၼ်းလပ်းသိင်ႇပႅတ်ႈၵႂႃႇၼႃႇ။ ဝူၼ်ႉသင်ၼႆၵေႃႈ ဢမ်ႇပွင်ႇ၊ ႁဵတ်းသင်ၼႆၵေႃႈ ဝူၼ်ႉဢမ်ႇလႆႈ။ ပေႃးမေႃးႁၼႃႇ မႃးသုမ်ႇၵုမ်ႈငမ်းတၼ်ၼႂ်းၸႂ်ႁဝ်း၊ ပေႃးမီးသတိတြႃးတူၺ်းၼႆ မိူဝ်ႈၽွင်းယၢမ်းမေႃးႁ ပေႃႇမႃးတီႈဢူၵ်းတီႈၸႂ်ႁဝ်းၼၼ်ႉ ဝူၼ်ႉဢမ်ႇပွင်ႇမၼ်း။ မိူဝ်ႈသတိပေႃႇမႃးၼႆ ႁဝ်းႁူႉဝႃႈ ဢူဝ်း မိူဝ်ႈၵႆႈၼႆႉ ၵဝ်ၼႆႉ တိုမ်တၼ်တႄႉ တိုမ်တၼ်ဝႃႈလူင်ၼႆ၊ ဢူဝ်း ယၢမ်းမိူဝ်ႈလဵဝ်ၼႆႉ တေႃႈတႄႉ လႅင်းမႃးဢိတ်းၼႃႇ ပၢင်ႇမႃးလႅင်းမႃးဢိတ်းၼႃႇ။ ဢၼ်ၼၼ်ႉပဵၼ်ၺၢၼ်ႇပၺ်ႇၺႃႇလူးၼၼ်ႉ၊ ႁူႉၸွမ်းမၼ်း ႁူႉၸွမ်းလေႃးၽၸိူဝ်းၼႆႉ။ ပေႃးၽႄႈတိူၼ်းသတိပထၢၼ်ႇတင်းသီႇပိူင်ၼၼ်ႉ ရႃႇၵ တေႃးသ မေႃးႁလႄႈ ၸိူဝ်းၵိလေႇသႃႇၸိူဝ်းၼၼ်ႉ တေၸိုၼ်ႈၸၢင်ႇမူတ်းသႂ်လူင်းၵႂႃႇ။ ဢၼ်ၼၼ်ႉပဵၼ်ၽွၼ်းလီတီႈၼိုင်ႈၼႃႇ။ ၽွၼ်းလီတီႈသွင်ၼႃႇ ပူၼ်ႉလွတ်ႈ လွင်ႈတၢင်းၶီတၢင်းမႆႈ တၢင်းႁႆႈတၢင်းႁွင်ႉၸိူဝ်းၼႆႉ။ ပေႃးဝႃႈႁဝ်းတူၺ်းၸွမ်းမၼ်းပဵၼ်ပဵၼ်လူႉလူႉ သတိပထၢၼ်ႇသီႇပိူင်ၸိူဝ်းၼၼ်ႉ ပဵၼ်သေလူႉသေ တူၺ်းၸွမ်းမၼ်း မၼ်းတူဝ်လႄႈသင် ဝေႇတၼႃႇလႄႈသင် ၸႂ်လႄႈသင် ထမ်ႇမလႄႈသင် ၸိူဝ်းၼၼ်ႉ ပဵၼ်သေလူႉသေ ပဵၼ်သေလူႉသေ ပေႃးၽႄႈတိူၼ်းၼမ် ၽႄႈတိူၼ်းၼမ်မႃးတိၵ်းတိၵ်းၼႆၵမ်းၼႆႉ ဢွၼ်တၢင်းၼၼ်ႉၼႃႇ ႁဝ်းၶီၸႂ်ဢၼ်ၼၼ်ႉ မႆႈၸႂ်ဢၼ်ၼၼ်ႉ ၶီၸႂ်ဢၼ်ၼၼ်ႉ မႆႈၸႂ်ဢၼ်ၼၼ်ႉ ႁွင်ႉႁႆႈဢၼ်ၵွပ်ႈဢၼ်ၼၼ်ႉ လွင်ႈထွင်ႈတၢင်းႁႆႈၸိူဝ်းၼၼ်ႉ ၵေႃႈမၼ်းတေပူၼ်ႉလွတ်ႈမၼ်းလႆႈ။ ၶေႃႈထီႉသၢမ်ၼၼ်ႉသမ်ႉ တူဝ်ၸႂ်သွင်ပိူင် ဢမ်ႇမီးလွင်ႈၶၢၼ်ၸႂ်ဝႃႈ။ တူဝ်ၸႂ်ၼႃႇ တူဝ်တင်းၸႂ်ႁဝ်းၼႆႉ ဢမ်ႇမီးလွင်ႈၶၢၼ်ၸႂ် ဢမ်ႇမီးလွင်ႈတုၵ်ႉၶမၼ်း။ ပေႃးႁဵတ်းၵၢၼ်တြႃးၼႆ ဢၼ်ၶၢၼ်ၸႂ်ၼၼ်ႉၼႃႇ ၵႂၢမ်းဝႃႈၶၢၼ်ၸႂ်ၼၼ်ႉၼႃႇ တီႈၼႂ်းၸႂ်ႁဝ်းၼႆႉ မၼ်းတုၵ်ႉၶတႃႉ၊ မၼ်းတုၵ်ႉၶၸိူင်ႉႁိုဝ်ၼႆ တီႈၼႂ်းၸႂ်ႁဝ်းၼၼ်ႉ မိူဝ်ႈႁဝ်းၺႃးပၼ်ႁႃမႃး ပျၢတ်ႈသၼႃႇမႃးသေမဵဝ်းမဵဝ်းၼႆႉ ႁဝ်းသမ်ႉမႃးႁႃ ၶႂ်ႈပူၼ်ႉလွတ်ႈမၼ်းၼႃႇ။ သမ်ႉတုၵ်ႉၶတႄႉ တုၵ်ႉၶၸႂ်တႄႉ တုၵ်ႉၶၸႂ်ဝႃႈ။ ပေႃးၵူၺ်းႁဵတ်းၵၢၼ်တြႃး ဢၼ်ပဵၼ် ၽႄႈတိူၼ်းသတိပထၢၼ်ႇသီႇပိူင်ၼႆႉ ပေႃးၼႆ တူဝ်ၸႂ်ၸိူဝ်းၼၼ်ႉ လွင်ႈၶၢၼ်ၸႂ်ၸိူဝ်းၼၼ်ႉ မၼ်းတေဢမ်ႇမီး။ ၸႂ်လႆႈၵတ်းယဵၼ်၊ ၸႂ်ႁဝ်းၼႆႉ တုၵ်ႉၶလႄႈ တုၵ်ႉၶဝႃႈတူၺ်းလူး။ ၵဝ်ၶႂ်ႈလႆႈဢၼ်ၼၼ်ႉ၊ ပေႃးၵဝ်လႆႈဢၼ်ၼၼ်ႉ ၸၢင်ႈၶႄႇတေလႆႈၵတ်းယဵၼ်သိူဝ်းသႃႇၼႆ ႁဝ်းၶတ်းၸႂ်ႁႃမႃး ႁႃၵေႃႈလႆႈ၊ လႆႈမႃးၼႆၵေႃႈ ၵမ်းဢွၼ်ႇၼိုင်ႈၵူၺ်း လႆႈသိူဝ်းသႃႇၼႃႇ။ ၸႂ်ၸဝ်ႈၵူၼ်းတုၵ်ႉၶၶိုၼ်းၼႃႇ။ ၸႂ်ၼႆႉ မၼ်းဢမ်ႇမီးတီႈသုတ်းသဵင်ႈလႆႈ။ ၶႂ်ႈလႆႈဢၼ်ၼၼ်ႉဝႃႈ ၶႂ်ႈလႆႈဢၼ်ၼႆႉဝႃႈ ၸဝ်ႈတူၺ်းႁၼ်တၢင်းၼွၵ်ႈဝႆႉ။ ပေႃးၶႂ်ႈလႆႈလွင်ႈတၢင်းတူဝ်ၸႂ်ၵတ်းယဵၼ်ၼၼ်ႉၼႆ ႁဝ်းလူဝ်ႇမႃးတူၺ်းမႃးတီႈတၢင်းၼႂ်းတူဝ်ၼႂ်းၸႂ်ႁဝ်း။ ၼႂ်းတူဝ်ၼႂ်းၸႂ်ႁဝ်းၼႆႉ မၼ်းပဵၼ်ပဵၼ်လူႉလူႉ။ ပေႃးႁၼ်ပဵၼ်ပဵၼ်လူႉလူႉၼႆၼႆၵေႃႈ မႃးလွင်ႈတၢင်းတူဝ်ၸႂ်သွင်ပိူင်ၼႆႉ ဢမ်ႇမီးလွင်ႈၶၢၼ်ၸႂ်။ ႁဝ်းတေလႆႈယူႇၵတ်းၵတ်းယဵၼ်ယဵၼ်။ ၶေႃႈထီႉသီႇ လႆႈထူပ်းၺႃးမၵ်ႉၽူဝ်ႇတြႃးဝႃႈ။ ပေႃးႁဵတ်းၵၢၼ်တြႃး ပေႃးမၼ်းတဵမ်မႃးၼႆ ႁႅင်းၺၢၼ်ႇပၺ်ႇၺႃႇမၼ်းတဵမ်မႃးၼႆ မၼ်းတေၶဝ်ႈသူႇထိုင်မၵ်ႉၽူဝ်ႇၵႂႃႇလႆႈ။ ၶေႃႈထီႉႁႃႈၼၼ်ႉ လႆႈထူပ်းႁၼ်ၼိပ်ႉပၢၼ်ႇသိုဝ်ႈၼႃႈတၼ်းတႃၼႆ။ မၢင်ပႃး မၢင်ပႃး သမ်ႉမႃးမႅင်ႇၽႄဝႃႈ လွင်ႈလႆႈႁဵတ်းသတိပထၢၼ်ႇသီႇပိူင် မီးၽွၼ်းလီၸဵတ်းပိူင်ၼႆ သမ်ႉဝႃႈၸိူင်ႉၼၼ်။ ၵွပ်ႈပိူဝ်ႈၶဝ်မႃးမႅင်ႇတီႈ သေႃးၵပရိတေႇဝၼႆႉ မႃးမႅင်ႇပႅတ်ႈၵႂႃႇ တင်းတူဝ်ၸႂ်ၼႆႉ သွင်ပိူင် သမ်ႉမႃးမႅင်ႇၵၼ်ၵႂႃႇ ၵေႃႈမႃးပဵၼ်ၸဵတ်းပိူင်ၶိုၼ်း။ ပေႃးမႃးၵွၼ်ႇတုမ်ၸူးၵၼ်ၼႆႉ မၼ်းမီးႁႃႈပိူင်ဢၼ်ၼႆႉ ဢၼ်ၼႆႉၵေႃႈ မၼ်းလူမ်ႉမၢၼ်ႇ မၢၼ်ႇတင်းသွင်ဢၼ်။ ပေႃးႁဝ်းၶႂ်ႈလႆႈၵတ်းယဵၼ်ၼႆ ႁဝ်းလူဝ်ႇၽႄႈတိူၼ်းသတိလႄႈပၺ်ႇၺႃႇ။ ၽႄႈတိူၼ်းဢၼ်လႂ် သတိ ၺၢၼ်ႇ ပၺ်ႇၺႃႇ။ ၺၢၼ်ႇဢၼ်ၶၼ်ႇထႃႇပဵၼ်လူႉ ပဵၼ်လူႉၼႆႉ လီဢႃႈ။ ၸဝ်ႈၵေႃႈၵႆႉလၢတ်ႈယူႇ ၺၢၼ်ႇဢၼ်ၶၼ်ႇထႃႇပဵၼ်လူႉ လီဢၢမ်းၼႃႇ လီဢၢမ်းၼႃႇၼႆ တူၺ်းသင်တူၺ်းသမ်ႉၵေႃႈ တူၺ်းပဵၼ်ပဵၼ်လူႉလူႉၼႆၵူၺ်း။ ၺၢၼ်ႇႁဝ်းၼႆႉ မၼ်းတေၵီႈမႃး ၵီႈမႃး တိၵ်းတိၵ်း ၸိၵ်းႁူဝ်တေႃႇပၢႆတိၼ်ႁဝ်းၼႆႉ မၼ်းၼိုင်မႃး ယုၵ်ႉယုၵ်ႉယၵ်ႉယၵ်ႉ ၺၢၼ်ႇၼႃႇ။ ၸႂ်တၢင်းႁူႉၵေႃႈ ႁၼ်ၸွမ်းမၼ်း။ ႁဝ်းၼင်ႈယူႇၼႆၵေႃႈ မၢင်ၵမ်း တီႈၼႃႈႁဝ်း တၢင်းၵႅမ်ႉၽၢႆႇသၢႆႉလႄႈသင် မၼ်းၶူမ်းမႃး တိတ်းတိတ်းတွတ်ႉတွတ်ႉ ပဵၼ်မႃးသေ လူႉလႅဝ်ၵႂႃႇ ၺၢၼ်ႇႁူႉၸွမ်းမၼ်းသေ မၢင်ပွၵ်ႈ ၸႂ်လီပေႃႇမႃးၼႆၵေႃႈ ပဵၼ်သေ လူႉသေ ၺၢၼ်ႇၼႆႉ ႁူႉၸွမ်းမၼ်းသေ။ မၼ်းၶူမ်းမၼ်းၵၢႆႇၼႃႇ ယႃႇႁႂ်ႈၶူမ်းလူး ႁဝ်းဝႃႈၵေႃႈဢမ်ႇလႆႈ။ မၼ်းၸဵပ်းမၼ်းသႅပ်ႇမႃးၸိူင်ႉၼၼ် ဝႃႈယႃႇၸဵပ်းၼႃႇ ၼႆၵေႃႈဝႃႈမၼ်းဢမ်ႇလႆႈ။ မၼ်းၶူမ်းမၼ်းၵၢႆႇပဵၼ်မႃးသေ လူႉလႅဝ်ၵႂႃႇ ၵွပ်ႈပိူဝ်ႈမၼ်းပဵၼ်သေ လူႉသေ ဢၼ်ၼၼ်ႉႁွင်ႉၸိုဝ်ႈဝႃႈ ဢၼိၵ်ႉၸႃႇ။ ၵွပ်ႈပိူဝ်ႈမၼ်းမၼ်ႈၵိုမ်းလႄႈ မၼ်းမိပ်ႇငႅၼ်းသေဝႆႉယူႇ၊ မီးၽၢႆႇၼႃႈၽၢႆႇလင် မၼ်းဢမ်ႇမိူၼ်ၵၼ်၊ မီးၵၢၼ်လႅၵ်ႈလၢႆႈဝႆႉယူႇ၊ မၼ်းပဵၼ်တုၵ်ႉၶ။ ယႃႇပဵၼ်ၼႃႇ ၼႆၵေႃႈဢမ်ႇလႆႈ၊ ယႃႇလူႉၼႃႇ ၼႆၵေႃႈဢမ်ႇလႆႈ၊ မၼ်းပဵၼ်ဢၼတ်ႉတ။ ၸူဝ်ႈၽွင်းၵဝ်ၼင်ႈၵၢၼ်တြႃးယူႇၼႆႉ ဝေႇတၼႃႇဢိူၺ်း ႁႂ်ႈၵဝ်လႆႈႁၼ် လွင်ႈတၢင်းသုၶၵတ်းယဵၼ် ၶျၢမ်းသႃႇဢိတ်းၼိုင်ႈ။ တေႃႇပေႃးၼင်ႈပၢင်တြႃး 1 ၸူဝ်ႈမူင်းယဝ်ႉၵႂႃႇၼႆႉ ႁႂ်ႈၵဝ်ႁၼ်သုၶဝေႇတၼႃႇ လၢႆလၢႆၵူၺ်းၼႃႇၼႆ၊ မူၺ်ႉယႃႇပဵၼ်ယႃႇလူႉၼႃႇၼႆ။ ႁဝ်းဝႃႈမၼ်းၵေႃႈ မၼ်းဢမ်ႇၸွမ်းၸူပ်းဢဝ်ၵႂၢမ်းမၼ်းၼႃႇ တူဝ်ၼႃႇၸႂ်ႁဝ်းၸိူဝ်းၼႆႉ။ ပေႃးမီးလွင်ႈဢၵျွင်းမၼ်းၼႆၵေႃႈ မၼ်းၽုတ်းပေႃႇပဵၼ်မႃးသေ ပဵၼ်သေ လူႉသေ ၺၢၼ်ႇၼႆ ႁူႉၸွမ်းမၼ်း။ ႁဝ်းႁဵတ်းၵၢၼ်တြႃး ဢၼ်ဝႃႈၼႆႉ ပေႃးဝႃႈႁဝ်းဢမ်ႇႁၼ်ၶၼ်ႇထႃႇပဵၼ်လူႉၼၼ်ႉ ၸႂ်ႁဝ်းတေၼိမ်ယူႇ။ လွင်ႈၼိမ်ၼၼ်ႉၼႃႇ မၼ်းပဵၼ်သမထ။ ၵွပ်ႈၼႆ ၸဝ်ႈၸင်ႇပေႃးပၼ်သတိယူႇၼၼ်ႉ ပေႃးၸႂ်ၼိမ်မႃး ႁဝ်းမႃးတူၺ်းတီႈၵဝ်ႉတြႃးၵမ်းလဵဝ်။ ပေႃးၶႂ်ႈၵႂႃႇၸွမ်းသမထ လိုၵ်ႉလိုၵ်ႉသေ ၸင်ႇၶိုၼ်းဢွၵ်ႇမႃးၵေႃႈ ဢမ်ႇပဵၼ်သင် ၵႂႃႇလႆႈယူႇ။ ၵူၺ်းၼႃႇ မၼ်းတေသုမ်းၶၢဝ်းယၢမ်းႁိုင်ဢႃႈ။ ႁႂ်ႈဝၼ်းပွတ်းပွတ်း ၶၢဝ်းယၢမ်း 10 ဝၼ်း ဢၼ်ႁဝ်းလႆႈမႃးႁူပ်ႉထူပ်းၵၼ်ၼႆၵူၺ်း။ ႁႂ်ႈပေႃးပွင်ႇၸႂ်ၵဝ်ႉတြႃးၵႂႃႇၵူႈၽႂ်မၼ်း။ ပေႃးပွင်ႇၸႂ်ၵဝ်ႉတြႃး ဝိပသ်သၼႃႇၺၢၼ်ႇၼႆႉ ပွင်ႇၸႂ်လီယဝ်ႉၼႆ ၼႂ်းဝၼ်းၼႃႈ သင်တူဝ်ၸဝ်ႈၵဝ်ႇ ၶတ်းၸႂ်ႁဵတ်းၵၢၼ်တြႃးသေ ႁူပ်ႉထူပ်းႁၼ်ထိုင် ၵၼ်ႇတြႃး သေႃးတႃႇပတ်ႉတိမၵ်ႉၽူဝ်ႇသေ ပဵၼ်သေႃးတႃႇပၼ်ႇယဝ်ႉ ၼႆၵမ်းၼႆႉ ဢမ်ႇလႆႈတူၵ်းဢပႄႇသီႇၽုင်ႇ ၵမ်းၼၼ်ႉ ၶႂ်ႈမႃးလဵၼ်ႈသမထ ၶိုၼ်းၵေႃႈ ဢမ်ႇပဵၼ်သင် ၵေႃႈလဵၼ်ႈလႆႈယူႇ။ ၵေႃႈၼႆ လဵၼ်ႈသမထၵေႃႈ တေႃႇၶိုၼ်းၼူယၢင်ႈၵဝ်ႈသူႇဝိပသ်သၼႃႇၶိုၼ်းၵူၺ်းၼိုင်ႈၵေႃႈ တႃႇပေႃးၶိုၼ်ႈၼႂ်းၸၼ်ႉတြႃးတၢင်းၼႃႈထႅင်ႈၼိုင်ႈၵေႃႈ ၵေႃႈယၢမ်းမိူဝ်ႈလဵဝ်ၵေႃႈ ပိူဝ်ႈၶၢဝ်းယၢမ်းမၼ်းပွတ်းပွတ်းဢွၼ်ႇၵူၺ်းလႄႈ 10 ဝၼ်းၼႆႉၼႆႉ ၵူႈၵေႃႉၵူႈၵူၼ်း ဢဝ်ၸႂ်သႂ်ႇ ၵႂၢမ်းဢၼ်ဝႃႈၵဝ်ႉတြႃး ဢၼ်ဝႃႈၼႃႇ ၵႂၢမ်းဢၼ်ဝႃႈပဵၼ်လူႉ ဢၼ်ဝႃႈၼႆႉ ပေႃးတေဢဝ်ၼႂ်းၺၢၼ်ႇ 16 လၢတ်ႈဝႃႈ ပေႃးၼႆ ဢၼ်ပဵၼ်ပဵၼ်လူႉလူႉ ပဵၼ်ၼႂ်းၺၢၼ်ႇမၢႆသီႇ ဢုတယပ်ႉပယၺၢၼ်ႇၼႆႉ ပဵၼ်ၼႂ်းၺၢၼ်ႇမၢႆသီႇ။ ပေႃးႁဝ်းဢမ်ႇႁၼ်ပဵၼ်လူႉၼႆ ၸႂ်တေၼိမ်ဝႆႉယူႇၼၼ်ႉ ႁဝ်းသမ်ႉၵႂႃႇၼွၼ်းၸႄႈမၼ်းဝႆႉ ၸႂ်တေၼိမ်ယူႇ။ မၢင်တီႈမၢင်တီႈၼၼ်ႉ ၸဝ်ႈဝႃႈၼႄတြႃးၼၼ်ႉ ၵူၼ်းၵေႃႉမၼ်းၼွၼ်းၸႄႈတီႈၼႂ်းသမႃႇထိႁႅင်းၼႃႇၼႆႉ ပေႃးသမႃႇထိႁႅင်းၼႃႇႁႄႉ တီႈၵေႃႈ ဢဝ်ႁဝ်းၼွၼ်းၼၼ်ႉ လပ်းဢဝ်တိၵ်းတိၵ်းဢႃႈ။ ပေႃးၼင်ႈၽႃႇဝၼႃႇၼႆႉ ပေႃးသမႃႇထိႁႅင်းၼႃႇ ပေႃးတီႈၽႅဝ်ၼေႃႈ ဢဝ်လပ်းၵႂႃႇတိၵ်းတိၵ်း ၶဝ်ႈၵမ်းဢွၼ်ႇဝႆႉ လပ်းၵႂႃႇယဝ်ႉ။ ၼင်ႈယူႇၼႆၵေႃႈလပ်း ပႆၼႆၵေႃႈ ၸုၵ်းၼႆၵေႃႈ ယင်းလပ်းဢႃႈ။ မၢင်ၵေႃႉ မၢင်ၵေႃႉၼၼ်ႉ ပေႃးသမႃႇထိႁႅင်းၵႂႃႇၼႆႉ မၼ်းတေ သမ်ႉၵႂႃႇတူၺ်းၸွမ်းႁၼ်ပဵၼ်လူႉ မေႃးႁသမ်ႉသုမ်ႇၶိုၼ်းမိူၼ်ၵၼ်။ ၵွပ်ႈၼႆ ႁဝ်းႁဵတ်းၵၢၼ်တြႃး ဢၼ်ဝႃႈၼႆႉ မိူဝ်ႈယၢမ်းၸႂ်ႁဝ်းလႆၸွမ်းဢႃႇယုင်ႇၼၼ်ႉၼႆၵေႃႈ ႁဝ်းႁူႉၸွမ်းဝႃႈ ဢေႃႈ ၸႂ်ၵဝ်ၼႆႉ လႆၸွမ်းဢႃႇယုင်ႇတၢင်းႁၢင်ႈၽၢင်လူင်ၼႆႉ၊ ဢေႃႈ ၸႂ်ၵဝ်ၼႆႉ လႆၸွမ်းတၢင်းသဵင်လူင်ၼႆႉ၊ ၸႂ်ၵဝ်ၼႆႉ လႆၸွမ်းတၢင်းဢၢႆႁွမ်ဢၢႆႁုၺ်းလူင်ၼႆႉ၊ ၸႂ်ၵဝ်ၼႆႉ လႆၸွမ်းတၢင်းဢရသႃႇ လွင်ႈၵိၼ်လွင်ႈယမ်ႉလူင်ၼႆႉ၊ ၸႂ်ၵဝ်ၼႆႉ လႆၸွမ်းတၢင်းတူဝ် ထူပ်းၺႃးတီႈတူဝ်လူင်ၼႆႉ၊ ႁဝ်းလူဝ်ႇႁူႉၸွမ်းမၼ်း။ မိူဝ်ႈယၢမ်းႁဝ်းႁဵတ်းၵၢၼ်တြႃးယူႇ မၢင်ပွၵ်ႈမၢင်ပွၵ်ႈ သမ်ႉၵႂႃႇႁိၼ်မၼ်းဝႆႉ။ မိူဝ်ႈႁဝ်းၵႂႃႇ မိူဝ်ႈႁဝ်းပႆ မိူဝ်ႈႁဝ်းၸုၵ်း မိူဝ်ႈႁဝ်းၼင်ႈ ၸိူဝ်းၼႆႉ မိူဝ်ႈမႃးၼင်ႈၵၢၼ်တြႃးၼႆႉၵေႃႈ ၸဝ်ႈၸင်ႇပေႃးပၼ်သတိဝႃႈ ၸိၵ်းႁူဝ်တေႃႇပၢႆတိၼ်ၼႆႉ ပွႆႇပႅတ်ႈဝႃႈသေလႄႈ ယႃႇပေၵႂႃႇႁိၼ်မၼ်း။ ၼိုင်ႈ ယႃႇပေႁိၼ်၊ သွင် ယႃႇပေမိင်ႇဝႆႉ၊ သၢမ် ယႃႇပေၵၼ်ႉမၼ်းဝႆႉ၊ သီႇ ယႃႇပေၶူမ်ႇ ၶီႇၼဵၵ်းတဵၵ်းမၼ်းဝႆႉ။ ႁဝ်းလူဝ်ႇပွႆႇပႅတ်ႈ ပဵၼ်တၢမ်းသၽႃႇဝမၼ်း တၢင်းႁင်းမၼ်း ႁႂ်ႈမၼ်းပေႃႇမႃး။ ပေႃးသၽႃႇဝတြႃး တီႈၼႂ်းတူဝ်ၼႂ်းၸႂ်မၼ်း ပေႃႇမႃးၸိူင်ႉႁိုဝ်ၼႆၵေႃႈ ၺၢၼ်ႇႁဝ်းလူဝ်ႇတူၺ်းၸွမ်းမၼ်းၵူၺ်း။ မၼ်းၶူမ်းမၼ်းၶၢႆး ပေႃႇမႃးၵွၼ်ႇ ၺၢၼ်ႇႁဝ်းၵေႃႈတူၺ်းၸွမ်းမၼ်း ႁူႉၸွမ်းမၼ်း။ မၼ်းတူင်ႉမၼ်းၼိုင် မၼ်းယိၵ်ႉယိၵ်ႉၵေႃႈ ပဵၼ်သေ လူႉသေ။ မၼ်းသၼ်ႇ ယွပ်ႈယွပ်ႈယွပ်ႈ ပေႃႇမႃးၵေႃႈ ပဵၼ်သေ လူႉသေ။ တီႈၼႂ်းဝေႇတၼႃႇႁဝ်းၼၼ်ႉၼႃႇ မၼ်းမီးလွင်ႈသေႇသေႇတမ်တမ် ၼဵတ်းထိတ်းထိတ်းထွတ်ႈထွတ်ႈ ၸိူဝ်းၼႆႉ၊ မၼ်းသၼ်ႇၽိုၼ်ႉၽိုၼ်ႉၽၢၼ်ၽၢၼ် ၸိူဝ်းၼႆႉ၊ သၼ်ႇယွပ်ႈယွပ်ႈယႅပ်ႈယႅပ်ႈ ၸိူဝ်းၼႆႉ။ မၢင်ပွၵ်ႈမၼ်းဢူၼ်ႈဢွၼ်ႇၼႃႇ၊ ပေႃးဢမ်ႇမီးသတိယႂ်ႇယႂ်ႇၼႆ တူၺ်းဢမ်ႇႁၼ်လႆႈ။ ၸိၵ်းႁူဝ်တေႃႇပၢႆတိၼ်ႁဝ်းၸိူဝ်းၼႆႉ ဢၼ်မၼ်းၶူမ်းမၼ်းၶၢႆး ပေႃႇမႃးၵေႃႈ ပဵၼ်သေ လူႉသေ၊ ဢၼ်မၼ်းတူင်ႉမၼ်းၼိုင် ပေႃႇမႃးၼႆႉၵေႃႈ ပဵၼ်သေ လူႉသေ၊ မၼ်းၸဵပ်းမၼ်းသႅပ်ႇ ပေႃႇမႃးၼႆႉၵေႃႈ ပဵၼ်သေ လူႉသေ၊ ၸႂ်တူဝ်ၸဝ်ႈၵဝ်ႇမၼ်း ၽုင်ႉပိဝ်ဢွၵ်ႇၵႂႃႇၵေႃႈ ပဵၼ်သေ လူႉသေ၊ ၺၢၼ်ႇၼၼ်ႉ လူဝ်ႇႁူႉၸွမ်းမၼ်းၵူၺ်း။ ဢၼ်ၸိၵ်းႁူဝ်တေႃႇပၢႆတိၼ် မၼ်းၶူမ်းမၼ်းၶၢႆး မၼ်းၸဵပ်းမၼ်းသႅပ်ႇ ပဵၼ်သေ လူႉသေ၊ ၺၢၼ်ႇၼႆႉ ႁူႉၸွမ်းမၼ်း။ မၼ်းတမ်မၼ်းတႅင်း ပေႃႇမႃး ပဵၼ်သေ လူႉသေ၊ ၺၢၼ်ႇၼႆႉ ႁူႉၸွမ်းမၼ်း။ ၸႂ်ၽုင်ႉပိဝ်ဢွၵ်ႇၵႂႃႇၼႆႉၵေႃႈ ၺၢၼ်ႇၼႆႉ ႁူႉၸွမ်းမၼ်း။ မွင်ၸႂ်ၼႃႇ ပေႃႇမႃးၼႆၵေႃႈ ၸႂ်ၺၢၼ်ႇႁဝ်းႁူႉၸွမ်းမၼ်း။ မၢင်ပွၵ်ႈႁဝ်းတူၵ်းၸႂ်ၼႆၵေႃႈ ဢေႃႈ ၵေႃႈႁူႉၸႂ်ႁဝ်းႁူႉၸွမ်းမၼ်း။ ၸိၵ်းႁူဝ်တေႃႇပၢႆတိၼ်ၼႃႇ မၼ်းမီးဢီႈသင် မီးၶၼ်ႇထႃႇ မီးသၽႃႇဝတြႃး ပဵၼ်တင်းလူႉ ပဵၼ်တင်းလူႉၵူၺ်း။ ၸဝ်ႈၸင်ႇပေႃးပၼ်သတိယူႇ ယၢမ်းလဵဝ် ယေႃးၵီႇႁဝ်းၶဝ်ၼႆႉ ပႆႇပႃးႁၼ်ၵဝ်ႉတြႃးလီ ၸႅင်ႈလႅင်းလီၼႃႇ။ မၢင်ၸိူဝ်းၵေႃႈႁၼ် မၢင်ၸိူဝ်းၵေႃႈယင်းပႆႇႁၼ်လီ။ တေႃႇပၢင်တြႃးႁႃႉ ၵူၺ်းယဝ်ႉၼႆ ၸဝ်ႈတေထၢမ်ၶေႃႈၵႂၢမ်း ဢၼ်ၼႆႉၵေႃႈ ပဵၼ်လၵ်းလူင်မၼ်းၼၼ်ႉတႄႉ။ ဢၼ်မဵၼ်းယႂ်ႇမၼ်းၼၼ်ႉ လွင်ႈၵဝ်ႉတြႃးဢၼ်ၼႆႉ။ ၼႂ်းဝၼ်းၼႃႈ ပေႃးႁဝ်းႁၼ်ၶၼ်ႇထႃႇပဵၼ်လူႉ ပဵၼ်လူႉသေလႄႈ ၸႅင်ႈလႅင်းလီလီၼႆႉ ပေႃးထိုင်ၶၢဝ်းယၢမ်းမၼ်းမႃးၼႃႇ တေပဵၼ်ၸၼ်ႉလႂ်ၼႆတႄႉ ၸဝ်ႈတေဢမ်ႇလၢတ်ႈဝႆႉႁႂ်ႈ၊ ၵူၺ်းၼႃႇ ၸဝ်ႈတေမွၵ်ႇၶေႃႈၵႂၢမ်းလၢတ်ႈဝႆႉႁႂ်ႈၼႆတႄႉ မိူၼ်ၸိူင်ႉၼင်ႇၸၢၵ်ႈၵႃးၶဝ် လူတ်ႉတုၵ်ႉတုၵ်ႉၶဝ် ၶိုၼ်ႈမႃးၼႃႇ တိုၵ်ႉတိုၵ်ႉတိုၵ်ႉ မိူဝ်ႈၶဝ်ၶိုၼ်ႈမႃး တိုၵ်ႉတိုၵ်ႉတိုၵ်ႉ မိူၼ်ၸိူင်ႉထူဝ်ႇရၸီႇၶဝ်ၶိုၼ်ႈမႃးၼႃႇ ႁဝ်းငိၼ်းသဵင်မၼ်း ၸၢၵ်ႈမၼ်း တိုၵ်ႉတိုၵ်ႉတိုၵ်ႉယူႇၼႃႇ။ ၼႂ်းတူဝ်ၶဝ်ၵေႃႈ မၼ်းမိူၼ်ၸိူင်ႉၼၼ်ၼႃႇ ၼႂ်းဝၼ်းၼၼ်ႉ။ ၺၢၼ်ႇၼၼ်ႉ ႁၼ်ၶၼ်ႇထႃႇပဵၼ်လူႉ ပဵၼ်လူႉ ၸိူင်ႉၼၼ်ၼႆၵေႃႈမႄႈ။ ၵွပ်ႈပိူဝ်ႈႁၼ်ၶၼ်ႇထႃႇပဵၼ်လူႉ ၸႅင်ႈလႅင်းလီ ဢီႈသင်ပေႃႇမႃးၼႆၵေႃႈ ၼိုင်ႈၵႅပ်ႉၼိုင်ႈၵမ်း ၸူဝ်ႈၶၢဝ်းဢွၼ်ႇၵူၺ်း ၸူဝ်ႈၶၢဝ်းဢွၼ်ႇၵူၺ်း။ ၵႂၢမ်းဢၼ်ဝႃႈ ၸူဝ်ႈၶၢဝ်းၼၼ်ႉၼႃႇ ပေႃးၶဝ်ႈၸႂ်ထိုင်ဢူၵ်းထိုင်ၸႂ်လီလီ ပေႃးၼႆ ႁဝ်းလႆႈယူႇၵတ်းၵတ်းယဵၼ်ယဵၼ်ၼႃႇ။ ၼႂ်းၸႂ်ႁဝ်းၼႆႉ ႁဝ်းၶႂ်ႈႁႂ်ႈပိူၼ်ႈယွင်ႈယေႃးႁဝ်း၊ ပေႃးလႆႈငိၼ်းသဵင်ပိူၼ်ႈယွင်ႈယေႃးၼႆ ဢူဝ်း လီဢူၵ်းလီၸႂ်တႄႉ လီဢူၵ်းလီၸႂ်ဝႃႈ။ ၼႂ်းၸႂ်ႁဝ်း ၵူၼ်းၵေႃႉဢမ်ႇမီးတြႃးၼၼ်ႉ ၵူၼ်းၵေႃႉဢမ်ႇမီးတြႃးၼၼ်ႉတႄႉ ပိူၼ်ႈယွင်ႈယေႃးႁဝ်းမႃးၼႆၵေႃႈ မၼ်းယွင်ႈယေႃးၵေႃႈ ဢမ်ႇပူၼ်ႉလႆႈ 7 ဝၼ်းလွၵ်ႇဢေႈ။ ဢမ်ႇၸႂ်ႈလႄႈ ၶဝ်တေယွင်ႈယေႃးတေႃႇၸူဝ်ႈသုတ်းပၢၼ်ၶဝ်၊ ပၢၵ်ႇၶဝ်ယွင်ႈယေႃးၼေႃႈ၊ ၵူႈမိူဝ်ႈၵူႈဝၼ်း တေႃႇၸူဝ်ႈသုတ်းပၢၼ်ၶွင်ၶဝ်ၼၼ်ႉၸႂ်ႈ။ ၶဝ်ယွင်ႈယေႃး ပေႃးပၢၵ်ႇၶဝ်မိူၺ်ႈမႃး ၵူၼ်ႈမႃးၼႆၵေႃႈ ၶဝ်တေယုတ်းၵေႃႈ ဢိင်ၵေႃႈ ႁဝ်းၵေႃႈႁူႉၸဝ်ႈ မၼ်းတေပဵၼ်လူႉဝႆႉ။ ဢၼ်ပိူၼ်ႈၸီႉသႄႉၼႄႁဝ်းၼႆၵေႃႈ မၼ်းၵေႃႈပဵၼ်ၼိုင်ႈၵႅပ်ႉၼိုင်ႈၵမ်းၵေႃႈ ဢိင်ၵေႃႈ ဢၼ်ၶဝ်ၸီႉသႄႉၼႄႁဝ်းၼႆၵေႃႈ ဢမ်ႇၸႂ်ႈလႄႈ ၶဝ်တေၸီႉသႄႉၼႄႁဝ်း တေႃႇၸူဝ်ႈသုတ်းပၢၼ်ၼႃႇ၊ ပၢၵ်ႇၶဝ်ၵူႈဝၼ်းၵူႈဝၼ်းၼႃႇ၊ ၶဝ်တေလၢတ်ႈလႆႈၵူႈဝၼ်းၵူႈဝၼ်းၵေႃႈ ဢမ်ႇၸႂ်ႈ။ မၼ်းၵေႃႈပဵၼ်ၸူဝ်ႈၶၢဝ်းၵေႃႈ ဢိင်ၵေႃႈ ပေႃးပၢၵ်ႇၶဝ်ၵူၼ်ႈမိူၺ်ႈမႃးၼႆၵေႃႈ ၶဝ်တေယုတ်းၵေႃႈ ဢိင်ၵေႃႈ ပေႃးဝႆႉဝၢင်းၸႂ်လႆႈၸိူင်ႉၼႆ ႁဝ်းႁၼ်ၶၼ်ႇထႃႇပဵၼ်လူႉ ပဵၼ်လူႉ ၼႂ်းၸႂ်ႁဝ်းၵွၼ်ႇ။ ၸႂ်ႁဝ်းတုၵ်ႉၶၼၼ်ႉၼႃႇ ၵွပ်ႈပိူဝ်ႈႁဝ်းဢမ်ႇႁၼ်တီႈၸႂ်ႁဝ်း မၼ်းပဵၼ်ပဵၼ်လူႉလူႉၼႆ။ ၼႂ်းလေႃးၵ ဢၼ်ႁၵ်ႉသေပိူၼ်ႈၼၼ်ႉ ႁဝ်းႁၵ်ႉတူဝ်ႁဝ်းၸႂ်ႁဝ်းသေပိူၼ်ႈၼႃႇ ၵွပ်ႈပိူဝ်ႈမီးႁဝ်းၵေႃႉၼိုင်ႈယူႇတၢင်းၼႂ်းၼႆ။ ၵွပ်ႈၼႆ ပေႃးႁဝ်းတူၺ်းၸွမ်းဝႃႈ ၵူႈၸိူဝ်ႉၵူႈပိူင် ပေႃႇမႃးတီႈတူဝ်ႁဝ်း ၸႂ်ႁဝ်း ၽိုၵ်းတူၺ်းၸွမ်းၸႂ်ႁဝ်း ၼမ်ၼမ်သေလႄႈ မၼ်းပဵၼ်ပဵၼ်လူႉလူႉ။ ၸႂ်ဢၼ်ပေႃႇမႃးၼႆႉၵေႃႈ ပဵၼ်သေလူႉသေ၊ ၸႂ်လီပေႃႇမႃးၵေႃႈ ပဵၼ်သေလူႉသေ၊ ၸႂ်ႁၢႆႉပေႃႇမႃး ပဵၼ်သေလူႉသေ။ ၺၢၼ်ႇႁဝ်း ႁူႉၸွမ်း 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 ၸိၵ်းႁူဝ်တေႃႇပၢႆတိၼ်ႁဝ်း သၽႃႇဝတြႃးၼႆႉ ပေႃႇမႃးၵေႃႈ ပဵၼ်သေလူႉသေ ၺၢၼ်ႇႁဝ်း ႁူႉၸွမ်း ႁူႉၸွမ်း ပေႃးတိၵ်းတိၵ်း ပေႃးၼႆ ၵမ်းၼႆႉ ၸႂ်ႁဝ်းၼႆႉ မၼ်းငိမ်းယဵၼ် မၼ်းဢွၵ်ႇပူၼ်ႉလွတ်ႈသေ ယုမ်ႇၵူင်းပတိၸ်ႉၸသမုပ်ႉပၢတ်ႈ ၼိုင်ႈၵႅပ်ႉၼိုင်ႈၵမ်း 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 ၸႂ်လႆႈၵတ်းယဵၼ် ၵတ်းယဵၼ် လႆႈယူႇၵတ်းၵတ်းယဵၼ်ယဵၼ်ၼႃႇၶႃႈ။ ၵူၼ်းၵေႃႉမီးတြႃးၼႃႇ ၵေႃႉလႂ်ပႂ်ႉပႃးတြႃး တြႃးတေပႂ်ႉပႃးၽူႈၼၼ်ႉယူႇ။ ၵွပ်ႈၼႆလႄႈ ၸိၵ်းႁူဝ်တေႃႇပၢႆတိၼ်ၼႆႉ သၽႃႇဝတြႃး ဢၼ်ၼႆႉ ပေႃႇမႃးၼႆႉၵေႃႈ မီးပဵၼ်တင်းလူႉဝႆႉ။ မၼ်းၶူမ်းမၼ်းၶၢႆး ပေႃႇမႃး ပဵၼ်သေလူႉသေ၊ မၼ်းသၼ်ႇ ယွပ်ႈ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  ပေႃႇမႃး ပဵၼ်သေလူႉသေ၊ ၼိတ်းၼိတ်းထိတ်းထိတ်းထွတ်ႈထွတ်ႈ ၸိူဝ်းၼႆႉ ပေႃႇမႃးသေ ပဵၼ်သေလူႉသေ ၺၢၼ်ႇၼႆႉ ႁူႉၸွမ်း ႁူႉၸွမ်း ႁူႉၸွမ်းမၼ်း။ ၽၢႆႇၼႃႈပဵၼ်လူႉ ၽၢႆႇလင်ၺၢၼ်ႇၸွမ်းႁူႉ၊ လူႉလႄႈႁူႉၵိုၵ်းၵၼ် တေၸဵဝ်းႁၼ်ၼိပ်ႉပၢၼ်ႇ။ ၼိပ်ႉပၢၼ်ႇၼႆႉ ဢမ်ႇၵႆ ဢဝ်ၺၢၼ်ႇပႆၸင်ႇႁွတ်ႈ။ ၵွပ်ႈၼႆ ဢွၼ်ၵၼ် ၽႄႈတိူၼ်းသတိလႄႈ ၺၢၼ်ႇပၺ်ႇၺႃႇ တူၺ်းၸွမ်းၶၼ်ႇထႃႇ ပဵၼ်လူႉ ပဵၼ်လူႉ ၼႂ်းတူၼ်တူဝ်ၸဝ်ႈၵဝ်ႇ ၽႂ်မၼ်းၵႂႃႇလႃႈ တြႃးတေၶပ်ႉၶိုင်ပၼ်ယူႇ တြႃးတေၶပ်ႉၶိုင်ပၼ်။